ယႃႇဝႃႈငိုၼ်း၊ ႁႃဝၢၼ်ႈၶိုၼ်ႈ ယႃႇၶၢၼ်ႉ၊ ငႃႇဝႃႈငိုၼ်း ႁဝ်းတိုၼ်းလူဝ်ႇမေႃၸၢႆႇ၊ ငႃႇဝႃႈငိုၼ်း ႁွမ်ၼမ်ၵိုၼ်းၸင်ႇမၢၵ်ႈ၊ ငႃႇဝႃႈငိုၼ်း ၽႂ်မီးၵေႃႈ တိုၼ်းၵျႃႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ တေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ယဝ်ႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလုမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankao.com ၼႃႈယူႇထုပ်ႉ ပၢၼ်ၵဝ်ႇ PANPANKAO တၢင်းၼႃႈယူႇထုပ်ႉၵေႃႈ ထွမ်ႇလႆႈယဝ်ႉ။ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းထွမ်ႇ ၸွမ်းတူၺ်း ၸွမ်းပိုၼ်ၽႄႈ သျႄးပၼ်ၼမ်ၼမ် ၵူႈတီႈၵူႈတၢင်း။ ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ် တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ပူႇဢွၼ်ပၢၼ်ၼၢႆး လႆႈၶုၵ်းၶူၼ်ႉဝူၼ်ႉဝႆႉ လႆႈဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ်ယဝ်ႉၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပုမ်ဢၼ်ၼိုင်ႈ မီးယူႇတီႈၼႂ်းၸႂ် ၸွင်ႇဝႆႉလႄႈ မၼ်းဢမ်ႇႁၢႆတၢင်းလႂ်။ ထိုင်ၸႂ်ဝုၼ်ႉၶွၵ်ႈၶိုၼ်း ၼမ်ႉတႃၽႂ် ဢူဝ်ႈ ၼမ်ႉမဝ်းသႂ် ပေႃးမႂ်းႁူႉ ဢမ်ႇလူဝ်ႇလၢတ်ႈမွၵ်ႇၽႂ် ၼွင်ႉပီႈတၢမ်ၸႂ် ႁိမ်းၼမ်ႉၵေးသႂ် ပႃးသဵင်ႈသုတ်းပၢၼ် ပဵၼ်သင်လႄႈ သမ်ႉမႃးလႆႈၽၢတ်ႇယၢၼ်။ ဢမ်ႇယုမ်ႇၼႆၵေႃႈ ၶိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸဵပ်းၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈမီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ၵေႃႈၼၢင်းပီႈၸႂ်ၸမ်တေႃႇပၢၼ် ဝၼ်းဢၼ်ႁၵ်ႉၵၼ် ဝႆႉမိူဝ်ႈၼႂ်ၽၼ်း ၵႅပ်ႉၼိုင်ႈမႃးႁၼ် သႂ်ႇလႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ်လႆႈၶိုၼ်းယၢၼ် ဢပုမ်ႇဢၼ်ၼိုင်ႈမီးဝႆႉၼင်ႇၼၼ်။ ဢမ်ႇယုမ်ႇၼႆၵေႃႈ တိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸဵပ်းၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈမီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ၵေႃႈၼၢင်းပီႈၸႂ်ၸမ်တေႃႇပၢၼ် ဝၼ်းဢၼ်ႁၵ်ႉၵၼ် ဝႆႉမိူဝ်ႈၼႂ်ၽၼ်း ၵႅပ်ႉၼိုင်ႈမႃးႁၼ် သႂ်ႇလႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ်လႆႈၶိုၼ်းယၢၼ် ဢပုမ်ႇဢၼ်ၼိုင်ႈမီးဝႆႉၼင်ႇၼၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီ ၵွင်မွင်းယၢမ်း ႁဝ်းၶႃႈ မႃးၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ် ပၢႆးႁူႉပၢႆးယူႇလီ တၢင်းမၢၵ်ႈမီး ပိုၼ်ၽႄႈၽၢၵ်ႇတွၼ်းပၼ် လုၵ်ႈလၢၼ်ပီႈၼွင်ႉတႆး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၵႂၢမ်းတီႈႁဝ်းၶႃႈ လႆႈယိၼ်းၸွမ်းၵၼ်ၵႂႃႇ ဢပုမ်ႇဢၼ်ၼိုင်ႈ ၶွင်ၸၢႆးသၢႆမၢဝ်း လႆႈထွမ်ႇလႆႈယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈပျေႃႇ လေႃႇမူၼ်ႈတူၼ်ႈၸႂ်ပၼ် လုၵ်ႈလၢၼ်ပီႈၼွင်ႉတႆး လႆႈယုမ်ႉယုမ်ႉယၢႆႉယၢႆႉၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ယဝ်ႉၵေႃႈ တၢင်းၼႃႈယူႇထုပ်ႉ တီႈဝႃႈ ပၢၼ်ၵဝ်ႇ PANKAO ပီႈၼွင်ႉႁဝ်းၶႃႈ တၢင်းၼႃႈယူႇထုပ်ႉၵေႃႈ လူလွမ်လုမ်းလႃး ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း လႆႈယဝ်ႉၶႃႈ တၢင်းၼႃႈယူႇထုပ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူႈဝၢၼ်ႈၵူႈမိူင်း ထွမ်ႇယိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်လႆႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ယွၼ်းၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃး မီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ မိူဝ်ႈၼႆႉ ဢဝ်ၾႆးၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ၾႆးၸပ်းတဵၼ်းတႆႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ မိူဝ်ႈၼႆႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 16 ၶႃႈ။ လိူၼ်ပီႈၼွင်ႉတႆးမိူင်းထႆး ပဵၼ်လိူၼ် 7 လွင်ႈ 13 ၶမ်ႈ ပေႇၵူႈၸဵင်ႇၼႃႈမိူင်းၶႃႈ။ မိူင်းတႆး တေပဵၼ်လိူၼ် 7 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႈတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ၶမ်ႈပိူင်ႈၵၼ် 1 ၶမ်ႈ ယဝ်ႉၵေႃႈ လိူၼ် 7 တေၵႂႃႇလပ်းၽဵင်ႇပဵင်းၵၼ် ၼႂ်းဝၼ်းၸၼေႇ ဝၼ်းသဝ် ထီႉ 17 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မိူင်းထႆး တေလပ်း 14 ၶမ်ႈ မိူင်းတႆး တေပဵၼ်လပ်း 15 ၶမ်ႈ။ ၵမ်းၼၼ်ႉၵေႃႈ တေဢဝ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 18 ၵႂႃႇ လိူၼ်လၢဝ် တေၶွႆႈၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶိုၼ်းယဝ်ႉၼႆလႄႈ ၵူၼ်းၼႂ်းၵမ်ႇၽႃႇလေႃးၵႃႉ ၼင်ႇႁိုဝ်တေလီတေၵျႃႉၵႂႃႇၼႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းတႃယေးလႂ် ၼႃႈၵၢၼ်လႂ် လႆႈယွၼ်းသူးတွင်းတိူင်ႇတၢင်း ၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈ တေႃႇၼႃႈႁိူၼ်းၼႃႈၵၢၼ် ဢူဝ်ႈ တေပဵၼ်ပုၼ်ႈၽွၼ်းလီၼႃႇယဝ်ႉၶႃႈ။ လိူၼ်လၢဝ်ပဵၼ်သၢၵ်ႈသေႇ ပီႈၼွင်ႉႁဝ်းၶႃႈ တေမႃးတေၶွႆႈၵၼ်ၶိုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 18 ၵႂႃႇယဝ်ႉ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈၼေႃႈ တီႈမၼ်းလႆႈပိူင်ႈလႆႈႁိုင်လႆႈၵိူင်းၵႂႃႇ 2 ပီပၢႆ လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် ႁဵတ်းႁႂ်ႈၶမ်ႈမၼ်းပိူင်ႈၵၼ်မႃး မိူဝ်ႈၽုၵ်ႈၼႆႉ တေလပ်းၵႂႃႇပႅတ်ႈတင်းသဵင်ႈယဝ်ႉၶႃႈၼေႃႈ။ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇဢပျတ်ႈ ႁဵတ်းၼႅတ်ႈႁႃၼႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ သိုပ်ႇသၢၼ်တိုဝ်းၵမ်လွင်ႈလႂ်ၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈ ပေႃးဢမ်ႇမီးသုၼ်ႇမီးလၢပ်ႈ ဢမ်ႇမီးၸူၵ်ႈမီးလၢပ်ႈ ဢမ်ႇမၢၵ်ႈဢမ်ႇမီး ဢမ်ႇလပ်းလႆႈလီ ၵိၼ်လိူင်ႇ ၼွၼ်းလိူင်ႇ ဢမ်ႇလႆႈၵိၼ်လီယူႇလီ မၢၵ်ႈမီးမိူၼ်ၼင်ႇပိူၼ်ႈလႆႈသေပွၵ်ႈ ပဵၼ်ဢၼ်တူၵ်းယၢပ်ႇတူၵ်းၵိၼ်းယူႇတႃႇသေႇ။ မိူဝ်ႈၽုၵ်ႈၼႆႉ လိူၼ် 7 လပ်း လိူၼ် 7 လပ်း ၽဵင်ႇပဵင်းၵၼ် တင်းမိူင်းတႆးလႄႈမိူင်းထႆး ယႃႇပေလိုမ်း လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ႁႂ်ႈမၼ်းလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈသေလႄႈ ပေႃးထိုင်ၽွင်းယၢမ်း လိူၼ် 8 မႂ်ႇမႃး ဢူဝ်ႈ လႆႈယွၼ်းသူးတွင်းတိူင်ႇဢဝ် တၢင်းယူႇလီမၢၵ်ႈမီး တႃႇဝုၼ်ႇပုၼ်ႈၽွၼ်း ႁဝ်းတေယူႇၵႂႃႇၵိၼ်ၵႂႃႇ ႁဵတ်းၵႂႃႇသၢင်ႈၵႂႃႇပွင်ၵႂႃႇ တႃႇတူဝ်ႁဝ်း ၼႃႈႁိူၼ်းႁဝ်း ၸီးပွႆးယေး ၼႃႈၵၢၼ်ႁဝ်း ၼင်ႇႁိုဝ်တေယူႇလီမၢၵ်ႈမီးၵႂႃႇၼႃႈ ၼင်ႇႁိုဝ်ၼမ်ႉၵႂၢမ်းၵျူဝ်းၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်သေလႄႈ လႆႈၸၢမ်းၸေးၸိမ်ႇ ပီႇၸေးငိုၼ်းၶမ်း တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဢမ်ႇလႆႈတႆႈပႅတ်ႈ လိူၼ် 7 လပ်းမိူဝ်ႈၽုၵ်ႈ ပဵၼ်ဢၼ်လီသေလၢႆတၢင်းတႅၼ်းၼႃႇၶႃႈ။ ၵျႃႉပႅတ်ႈလၢႆလၢႆၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ ဢဝ်လႅမ်ႈမဵတ်ႉတႃႇပႃႇရမီႇ လႅမ်ႈၸေႈလိူင် ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ ဝၢႆႇၼႃႈၶဝ်ႈႁႃၶဵင်ႇၽြႃး ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီသေလႄႈ ယႃႇပေလိုမ်းဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တီႈႁဝ်းလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ပီႈၼွင်ႉႁဝ်းၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉ ပေႃႈမႄႈလုၵ်ႈၵၼ်ၼႄႇ တႆႈပၼ်ၵၼ်ၶႃႈ။ ပေႃႈမႄႈတႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ တႆႈပၼ်ပီႈပႃႈၼႃႉဢႃ မႄႈပႃႈပေႃႈလုင်း ၺႃႇတိၵႃႇ ၸိူဝ်းၸႃႉၶဝ် တိုၵ်ႉတူၵ်းတၢင်းယၢပ်ႇၵိၼ်းယူႇ တူၵ်းယူႇၼႂ်းထွင်ႇၼႂ်းၶွၵ်ႈ ၺႃႇတိၺႃးၺွပ်း မီးလွင်ႈမၢပ်ႇလွင်ႈမႂ်ႇဝႃႈ ၶဝ်ယူႇယၢၼ်ၵႆၼႃႇ တႃႇတီႈတေၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၶဝ်ဢမ်ႇလႆႈၵႂႃႇပူႇၸေႃႇ ၶဝ်ယူႇယၢၼ်ၵႆ ႁဝ်းပဵၼ်ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆး သေလီတေႃႇၵၼ် တႆႈပၼ်ၵၼ် ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈတႆႈမိူဝ်ႈၼႆႉၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၶိူင်ႈၵူဝ်းၵႆႇ ဢမ်ႇဝႃႈတႆႈပႅတ်ႈ ဢမ်ႇဝႃႈတႆႈဢဝ် ဢမ်ႇဝႃႈတႆႈဢဝ်သုၼ်ႇဢဝ်လၢပ်ႈ ႁူမ်ၸူမ်းႁပ်ႉတွၼ်ႈ ပီႇၸေးၶဝ်ႈႁိူၼ်းၶဝ်ႈယေး ပူႇၸေႃႇၵူဝ်းၵႆႇတႆႈ တႃႇတီႈတေၶႄႉတေၶဵင်ႇ တႃႇတီႈတေၵႂႃႇတွပ်ႇၵႂႃႇသွပ်ႇ ၽေႇလိၵ်ႈၽေႇလၢႆး ၶိူင်ႈၵူဝ်းၵႂၢႆႇ တီႈႁဝ်းတေလႆႈၼပ်ႉယမ်ၵူဝ်းၵႂၢႆႇၵေႃႈ တေလႆႈမီးမွၵ်ႇမႆႉၶၢဝ် မွၵ်ႇမႆႉၽိူၵ်ႇ ႁႃႈလူင်၊ ပေႃးပဵၼ်မွၵ်ႇတေႇဝႃႇ မွၵ်ႇၸေႇတဝႃႇ သမ်ႉၶႅၼ်းလီၼႃႇၶႃႈ၊ ယႃႇပေၸႂ်ႉမွၵ်ႇၸမ်ႇပေႇ။ မွၵ်ႇၸမ်ႇပေႇ မၼ်းပဵၼ်မွၵ်ႇသဝ်ႈမွင်ၶႃႈ၊ ဢမ်ႇလီဢဝ်ၵူဝ်းၵႂၢႆႇပဵၼ်ၽိုၼ်ပဵၼ်ပၢၼ်ႉ ပဵၼ်ၽိုၼ်ၶူး။ ပေႃးပဵၼ်မွၵ်ႇတေႇဝႃႇ မွၵ်ႇၸေႇတဝႃႇ လီၼႃႇၶႃႈ။ ပီႈၼွင်ႉႁဝ်းၶႃႈ မွၵ်ႇၵမ်ႉၵေႃႇၼႄႇ မွၵ်ႇႁဵဝ်းငိုၼ်းၼႄႇ မွၵ်ႇၶဝ်ႈတႅၵ်ႇၼႄႇ ၸႃႉၸိူဝ်းၼႆႉ တေလႆႈၼပ်ႉယမ်ၵူဝ်းၵႂၢႆႇႁႃႈလူင် ဢဝ်သႂ်ႇၼႂ်းပၢၼ်ႉၼႂ်းၽိုၼ်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးႁႃႈလႅမ်ႈ၊ ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၼၼ်ႉၵေႃႈ ႁႂ်ႈဢဝ်မၢၵ်ႇၶွၼ်ႇမၢၵ်ႇႁၢၼ် တီႈႁဝ်းလႆႈမႃးၸွမ်းတဵၼ်း ဢဝ်ၽဝ်ၾႆးၸေႈၼမ်ႉ သႂ်ႇၼႂ်းၵွၵ်းၼႂ်းၵႅဝ်ႈသေလႄႈ တမ်းယူႇၼႂ်းပၢၼ်ႉၼႂ်းၽိုၼ် ႁႅၼ်းဢဝ်တဵၼ်းဢၢင်းၽိူၵ်ႇဢၢင်းၶၢဝ် တႅမ်ႈၼႃႇမၸိုဝ်ႈသဵင် တႄႇဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈ ႁႅၼ်းသႂ်ႇပၢၼ်ႉသႂ်ႇၽိုၼ် ၵုင်ႇၵွမ်ႈၼွမ်းဝႆႈ ၶုပ်ႉၶဝ်ႇလူင်းတီႈၼႃႈၶဵင်ႇၽြႃး ယုၵ်ႉဢဝ်ပၢၼ်ႉတၢင်ႇထီးၼိူဝ်ႁူဝ်သေလႄႈ သူးတွင်းတိူင်ႇဝႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၼႆလႄႈ ၶႃႈႁဝ်းတေတႆႈပႅတ်ႈၼႄႇ ၶႃႈႁဝ်းတေတႆႈဢဝ်ၼႄႇ ၶႃႈႁဝ်းတေတႆႈႁူမ်ၸူမ်းႁပ်ႉတွၼ်ႈ ပီႈၸေးၶဝ်ႈႁိူၼ်းၶဝ်ႈယေးၼႄႇ တေတႆႈပၼ်လုၵ်ႈလၢင်း တေၵႂႃႇတွပ်ႇၵႂႃႇသွပ်ႇ ၵႂႃႇၶႄႉၵႂႃႇၶဵင်ႇ ၵႂႃႇၽႄလိၵ်ႈၽႄလၢႆး ဢွၵ်ႇတႃႇပႆတၢင်းၵႆ ႁဵတ်းတၢင်းမၢၵ်ႈမီးၸီးပွႆးယေး တေၶႂၢၵ်ႈတၢင်းမၢၵ်ႈမီးၵႂႃႇၼႆလႄႈ ႁဝ်းၵေႃႈသူးတွင်းတိူင်ႇ ဢထိထၢၼ်ႇဢွၵ်ႇမႃးပဵၼ်ဝႃႇၸႃႇၼမ်ႉၵႂၢမ်း ၵႂၢမ်းလီၵႂၢမ်းမျၢတ်ႈ သူးတွင်းတိူင်ႇတေႃႇၼႃႈၶဵင်ႇၽြႃး။ သူးတွင်းတိူင်ႇယဝ်ႉ ယုၵ်ႉၵၢပ်ႇဢၢပ်ႇဝႆႉတီႈၶဵင်ႇၽြႃးသေလႄႈ ယိပ်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃးႁႃႈလႅမ်ႈ ၵႂႃႇတႆႈလၢတ်ႈၸဝ်ႈတီႈ တႆႈလၢတ်ႈၸဝ်ႈတီႈ ၽိတ်ႈမွၵ်ႇလၢတ်ႈယဝ်ႉ ဢဝ်တဵၼ်းႁွမ်ၸဝ်ႈၶုၼ်သိၵျႃးႁႃႈလႅမ်ႈၼၼ်ႉ တႆႈဝႆႉတီႈၸဝ်ႈတီႈသေလႄႈ ၶိုၼ်းပဵၼ်ႇပွၵ်ႈမႃးၼႂ်းႁိူၼ်း။ ယဝ်ႉၵေႃႈ ယိပ်းဢဝ်တဵၼ်းဢၢင်းၽိူၵ်ႇဢၢင်းၶၢဝ် တင်းသွင်လႅမ်ႈၼႃႇ ဢဝ်ပၵ်းလူင်းၼႂ်းသၢႆးၶႃႈ၊ ဢဝ်သၢႆးႁူၺ်ႈသၢႆးလွႆ ယမ်ၼမ်ႉသႂ်ႇၼႂ်းပၢၼ်ႉလဵၵ်း တမ်းဝႆႉၼိူဝ်ၶူင်ႇၼိူဝ်ၽိူၼ်ၵေႃႈလႆႈ ၼိူဝ်တၢင်ႇၼင်ႈသုင်ၵေႃႈလႆႈ ဝႆႉယၢၼ်ၵႆၼႃႈၶဵင်ႇၽြႃး ၵႆၵႆဢိတ်းၼိုင်ႈ ပီႈၼွင်ႉႁဝ်းၶႃႈ။ ဢမ်ႇလီတႆႈၼိူဝ်ၶဵင်ႇၽြႃး ၾႆးမၼ်းၵျၢမ်း ၵူဝ်မၼ်းႁုမ်းၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ ဢဝ်သၢႆးယမ်ၼမ်ႉသေလႄႈ ဢဝ်သႂ်ႇၼႂ်းပၢၼ်ႉလဵၵ်းၶႃႈ။ ဢဝ်တဵၼ်း မိူၼ်ၼင်ႇမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ ပၵ်းလူင်းၽၢႆႇသၢႆႉမိုဝ်းႁဝ်း၊ လႅမ်ႈၸေႈလိူင် ပၵ်းလူင်းၽၢႆႇၶႂႃ၊ ၸေႈလိူင် ၸေႈမၢၼ်ႇ ၸေႈၽိူၵ်ႇ ၸေႈမၢၼ်ႇ ၵွၵ်းဢွၵ်ႇပႅတ်ႈၶႃႈ။ ဢၼ်ၼၼ်ႉ ဢမ်ႇလီဢဝ်တႆႈၸွမ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးတေတႆႈပႅတ်ႈၵၼ် မိူဝ်ႈၽုၵ်ႈၼႆၵေႃႈ ႁဝ်းၵေႃႈဢဝ်တဵၼ်းၸုမ်ႇမႂ်ႇ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇၼၼ်ႉ ဝႆႉၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး။ ယဝ်ႉၵေႃႈ လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉၵၼ် တႃႇတီႈတေတႆႈပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းတဵၼ်းပၵ်းလူင်းၼႂ်းသၢႆးယဝ်ႉၵေႃႈ ႁၢင်ႈႁႅၼ်းမွၵ်ႇထႅင်ႈလူင်ယူဝ်းယူဝ်း ဢဝ်မႃးၸုပ်ႉမၢၵ်ႇၶွၼ်ႇမၢၵ်ႇႁၢၼ် တီႈယူႇၼႂ်းပၢၼ်ႉၼႂ်းၽိူၼ် တီႈႁဝ်းႁႅၼ်းဝႆႉၼႃႇ ဢဝ်မႃးၽွၵ်ႈၽွၵ်ႈ ၽႅတ်ႈၽႅတ်ႈသႂ်ႇတီႈတဵၼ်းတင်းသွင်လႅမ်ႈ ၽွၵ်ႈၽႅတ်ႈသႂ်ႇၽၢႆႇသၢႆႉ မႃးႁႃၽၢႆႇၶႂႃ ယဝ်ႉၵေႃႈ ၸွင်ႇၵွႆႈ တေၸႃႉဢဝ်ၾႆးၸပ်းတဵၼ်း ၽၢႆႇသၢႆႉမိုဝ်းႁဝ်း မႃးႁႃၽၢႆႇၶႂႃမိုဝ်းႁဝ်း။ ပေႃးႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃး ဢမ်ႇဝႃႈႁဝ်းတႆႈဢဝ်ၸုၵ်ႈဢဝ်လၢပ်ႈ ဢမ်ႇဝႃႈတႆႈပႅတ်ႈ ဢမ်ႇဝႃႈတႆႈဢဝ် ၸပ်းၽၢႆႇသၢႆႉမိုဝ်း မႃးႁႃၽၢႆႇၶႂႃမိုဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ သူးတွင်းတိူင်ႇ ဢထိထၢၼ်ႇ ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ဢူဝ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႉ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း တင်းမိူင်းတႆးလႄႈမိူင်းထႆးၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ႁပ်ႉယဝ်ႉတၢႆပႅတ်ႈၵၼ်ၼႆလႄႈ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉၶႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်ႉ ငိူင်ႉဝႄႈ ပၢႆပေႃးပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉၶႃႈ ငိူင်ႉဝႄႈဢေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်းဢေႃႈ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆၶႃႈ။ ၶႂၼ်ၽႂ်ပၢႆႈ မိူဝ်ႈလႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈႁူပ်ႉထူပ်းမိူဝ်ႈၼႆႉတႄႉ ပဵၼ်ဢၼ်ၶႅမ်ႉလီတွၼ်း ပုၼ်ႈၽွၼ်း တေလႆႈမျႃႉထွၵ်ႈမျွၵ်ႈပၼ်ႁဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး မိူဝ်ႈၼႆႉ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ၸိုဝ်ႈဝႃႈ တေသၼ်ထိယၢမ်း ယၢမ်းတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃႈ ၼမ်ႉႁွမ်ၼႆႉ ၸႃႉၸိူဝ်းၼႆႉ ၶႅမ်ႉလီၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၶပ်ႉၶူဝ်းၵုၼ်ႇမႂ်ႇ တေပဵၼ်မင်ႇၵလႃႇတႃႇၶူဝ်းၵုၼ်ႇ တေလႆႈၶၢႆဢွၵ်ႇၶႃႈ။ လွင်ႈၽုၵ်ႇသွမ်ႈတႄႉ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ မိူဝ်ႈၼႆႉ။ တေၸႃႉသႂ်ႇၽုၼ်ႇသႂ်ႇပုၺ်ႇဝႃႈ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တႃႇဢဝ်လုၵ်ႈဢဝ်ႁူၺ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈၶႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇတီႈတေတႅပ်းမႆႉ သိုဝ်ႉမႆႉ ႁူဝ်ႉမႆႉ ႁိူၼ်းမႆႉ ပႅၼ်မႆႉ ၵွၼ်ႈမႆႉ ၽႅၼ်မႆႉ ၽၢၵ်ႇ ၶႅမ်ႉလီၼႃႇ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ တႃႇတီႈတေႁဵတ်းႁိူၼ်းၵၼ် ပေႃးလိူၼ် 12 ဢွၵ်ႇဝႃႈ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉလႆႈသိုဝ်ႉသႅင်သိုဝ်ႉၶမ်း လႆႈသိုဝ်ႉတီႈလိၼ်တီႈႁိူၼ်းတီႈယေး လႆႈသိုဝ်ႉပိတ်ႉၸေးၵၼ် သိုဝ်ႉလူတ်ႉလႃးၵႃးၶီႇ မိူဝ်ႈၼႆႉ ဝၢႆႇၵွၵ်းႁူဝ်ၶဝ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝၼ်းသွၵ်ႉၵျႃႇ ဝၼ်းယုမ်ႉ ဝၼ်းၶူဝ် ဝၼ်းမူၼ်ႈ ဝၼ်းပျေႃႇ ဝၼ်းသိူဝ်း လႆႈလီတင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၼႆႉ လႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် ပီႈၼွင်ႉၸိူဝ်းၸႃႉႁဝ်းၶႃႈ ယူႇထၢင်ႇသဝ်း ယူႇဝဵင်းၵဵင်းမႆႇ ပေႃးဝဵင်းၵဵင်းမႆႇ ၵႂႃႇပူႇၸေႃႇလႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ။ တီႈပိူၼ်ႈမီးလေႃႉမႃႉ မီးၵႃးမိူၼ်ၼင်ႇယထႃႇတွႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ဢႃႇၵူဝ်ႇမႃး ၼႂ်းဝဵင်းလမ်းပုၼ်းၼေႃႈ တီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈ ပူႇၸေႃႇလႆႈတီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႇလူၺ်ႈၵမ်တႅမ်ႈ ၶိုင်ပွင်ပၼ်ယဝ်ႉ ပၢႆပေႃး မၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း တႃႇႁဝ်းတေဢဝ်ဢၢပ်ႇၵၼ်မိူဝ်ႈၽုၵ်ႈၼေႃႈ။ ပေႃးႁဝ်းပူႇၸေႃႇတဵၼ်းၼိုင်ႈၸုမ်ႇ ႁဝ်းၵေႃႈတေလႆႈ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်ႇမၢၵ်ႇႁၢၼ်လိူၼ်သီႇမူၼ်း ၸုၵ်းမုၼ်းပေႃႈၶႃႈတႃႇသၢင်ႈၸႂ်ယဝ်ႉ တေလႆႈဢၢပ်ႇၵၼ်ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် တႆႈပႅတ်ႈၵၼ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈၵျွင်းဝတ်ႉၽြႃးထၢတ်ႈသီႇၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၼ်တၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ်ၵဵင်းလၢဝ် မႄႈတႅင် ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင်ၼႆၵေႃႈ ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးၾႆးလႅင်ၽႅပ်ႉမႅပ်ႈ တီႈၵျေႃႇလႄး ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် တီႈပိူၼ်ႈမီးသဝ်ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပၢႆပေႃးတီႈၼွင်တႃႉ မႆႈၸႂ်ၸွမ်း လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉ ပဵၼ်ပီမႃႉၶမ်ႈ ၼႂ်းပီသႃႇသၼႃႇ 2566 ဝႃႇ ၼႂ်းပီၵေႃးၸႃႇ 1385 ၶု ပီပၢင်တၢႆးၵေႃႈ ၵေႃႉၵိူတ်ႇပီၵႆႇဢေႃႈ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃး ၼုမ်ႇႁၢႆးၸၢႆးယိင်း ၼၢင်းပတ်ႉ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ပဵၼ်ၽွင်းယၢမ်း ၼၢမ်ႇၵမ်ႇ ၵဵဝ်ႇၸတႃႇဝႃႇသၼႃႇႁဝ်း မၼ်းဢူၼ်ႈမၼ်းပိူဝ်ႉ ပီႈၼွင်ႉႁဝ်းၶႃႈ။ ပၢႆပေႃး ပေႃးႁဝ်းပွင်ႇၸႂ်ၵေႃႉလဵဝ်ဝႃႈ ၼေႃႈ ၽွင်းယၢမ်းပီၼႆႉ ႁဵတ်းတေႃႇၵေႃႈမၼ်းသၢင်ႈတၼ်းယၼ်ၶိုၼ်ႈ ႁဵတ်းသင်ၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ ၵမ်းၺႃးပိူၼ်ႈပႅတ်ႉပိူၼ်ႈလႅၼ် ၵမ်းသုမ်းလိူတ်ႈသုမ်းၼိူဝ်ႉ ၵမ်းသုမ်းပိတ်ႉၸေးဝႃႈ ၵမ်းမေႃးမေးၵၼ်ဝႃႈ ၵမ်းၵဝ်ထၢမ်ပႅတ်ႈမႂ်း မႂ်းထၢမ်ပႅတ်ႈၵဝ်ဝႃႈ ၵမ်းၵေႃႉၼၼ်ႉမႃးယႃႉတဝ်ႈၵဝ်ဝႃႈ သုၵ်ႉယုင်ႈႁဵတ်းႁႂ်ႈၼႃႈႁိူၼ်းတႃယေး လႆႈမေႃးမေးတႅၵ်ႇယၢႆႈၵၼ်ဝႃႈ လိူၼ်လပ်းဢၼ်ဝႃႈၼၼ်ႉ ပိူၼ်ႈထိုင်လႄႇၵၼ် သၢႆၶူၼ်ႁူဝ်ပႅတ်ႈ ပူႇၸေႃႇၵူဝ်းၵွႆႇ တႆႈဢၢင်ႇ တႆႈတဵၼ်း တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵဵဝ်ႇ ဢၼ်ၵဵဝ်ႇပိူဝ်ႇပႅတ်ႈ မွင်ၵေႃႉပဵၼ်ၼႃႇၼႃႇလူး တၢၼ်ႇလီလႆႈတၢႆ သဵင်ႈၵၢမ်ႇသုတ်းမုၼ်မၼ်းၵေႃႈ မွၵ်ႈလႆႈၸဵပ်း တၢၼ်ႇၸဵပ်းၼမ်။ ၵေႃႈလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၵေႃႈဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း ႁဝ်းၵေႃႈတေယူႇလီမၢၵ်ႈမီးၵႂႃႇၼႃႈ ႁဝ်းၵေႃႈတေဢမ်ႇလႆႈလူႉလႆႈသုမ်း ၼၢမ်ႇၵၢမ်ႇၶဵဝ်ႈ ၸတႃႇဝႃႇသၼႃႇႁဝ်း မၼ်းၵေႃႈတေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ဢမ်ႇဝဝ်းဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ႁဝ်းဢမ်ႇလႆႈၸွၼ်ၵိၼ်ၸွၼ်ယူႇ ႁဝ်းဢမ်ႇလႆႈၺႃးပိူၼ်ႈလႃႇထႃႇပေႉၵိၼ်ႁဝ်း ႁိုတ်ႉႁဵတ်းလဵၼ်ႈလၢႆ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ လွင်ႈမေႃလူလွမ်လုမ်းလႃး ၼၢမ်ႇၵၢမ်ႇၶဵဝ်ႈၸတႃႇတၢင်းပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ လွႆၵဵဝ်ႇ ဢၼ်ၵဵဝ်ႇပိူဝ်ႇပႅတ်ႈသေ လႆႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ဝၢႆႇၵႂႃႇ ၼႃႈၽၢႆႇတၢင်းတူၵ်း တီႈၵၢင်ဝၼ်းတူၵ်းလိၼ်ၼေႃႈ။ ႁိူၼ်းလႂ်မီးၸၢၼ်းႁိူၼ်း ဢၢပ်ႇၵၢင်ၸၢၼ်းႁိူၼ်း ၶႅမ်ႉလီၼႃႇၶႃႈ။ ၵမ်းတေမႃး ၽိတ်ႈမွၵ်ႇလၢတ်ႈပၼ်ၶႃႈ။ ၵႃႇထႃႇဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ ၼၢင်းဢူၺ်း တေၵႂႃႇႁႃၽူႈလႂ် ၼၢင်းဢူၺ်း တေၵႂႃႇႁႃၽူႈလႂ် ဝၼ်းလႂ်ၸၢႆးၵေႃႈယိၼ်းၸူမ်း။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ပိူၼ်ႈဝႃႈ ၸုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီးၼမ်ယူႇတဵမ်မိူင်း ဢမ်ႇၵိုင်ႇၸႂ်ဝၼ်းၼိုင်ႈထၢင်ႇတေလႆႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ပိူၼ်ႈဝႃႈ ၸုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီးၼမ်ယူႇတဵမ်မိူင်း ဢမ်ႇၵိုင်ႇၸႂ်ဝၼ်းၼိုင်ႈထၢင်ႇတေလႆႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီၶႃႈ ၸၢႆးသၢႆမၢဝ်း လေႃႇမူၼ်ႈတူၼ်ၸႂ်ပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းၼုၵ်ႉ လႄႈ ၼႃႈယူႇထုပ်ႉ ပၢၼ်ၵဝ်ႇ PANKAO ပၢၼ်ၵဝ်ႇ တၢင်းၼႃႈယူႇထုပ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၵႃႇထႃႇဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၸေႈၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ဢွၼ်တၢင်းတီႈတေၸေႈၵေႃႈ ဢဝ်မၢၵ်ႇၶွၼ်ႇမၢၵ်ႇႁၢၼ် ၽဝ်ၾႆးယဝ်ႉ သႂ်ႇၼႂ်းၼမ်ႉပုင်းၼမ်ႉၶွင်ႇ ၼႂ်းၵွၵ်းငိုၼ်းၵွၵ်းၶမ်းၵေႃႈလႆႈ ပီႈၼွင်ႉႁဝ်းၶႃႈ။ သႂ်ႇၼမ်ႉၼမ်ၼမ် တႃႇတီႈတေဢဝ်တွင်ႉဢၢပ်ႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ႁဝ်းၵေႃႈလွတ်ႈၵႃႇထႃႇပဝ်ႇလူင်း ၵွၼ်ႇတီႈတေဢဝ်မႃးဢၢပ်ႇ ပီႈၼွင်ႉႁဝ်းၶႃႈ။ ႁဝ်းလွတ်ႈၼမေႃးတသ်သ သၢမ်ပၢတ်ႇ ပဝ်ႇလူင်းတင်းသၢမ်ပၢတ်ႇ ယဝ်ႉၵေႃႈလွတ်ႈသရၼသၢမ်ပိူင် တီႈပဵၼ်ၼမ်ႉၵႂၢမ်း တီႈႁဝ်းယွၼ်းႁပ်ႉ ၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ဢုပေႃးသတသီႇလပႅတ်ႇပႃး သိၼ် 10 သဵၼ်ႈ ၶွင်ၸဝ်ႈသၢင်ႇ ပီႈၼွင်ႉႁဝ်းၶႃႈ။ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ ထမ်ႇမင်ႇ သင်ႇၶင်ႇ ၼိုင်ႈပၢတ်ႇၵေႃႈ ပဝ်ႇလူင်းၼိုင်ႈပၢတ်ႇ၊ တုတိယမ်ႇပိၵေႃႈ ပဝ်ႇလူင်းထႅင်ႈ၊ တတိယမ်ႇပိၵေႃႈ ပဝ်ႇလူင်းထႅင်ႈ။ ယဝ်ႉ ႁဝ်းၵေႃႈမႃးလွတ်ႈၵႃႇထႃႇဝႃႈ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၶႃႇႁႃ သပ်ႉပဢုပတ်ႉထဝေႃး ဝိၼသၼ်ႇတု ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ယဝ်ႉ။ ႁဝ်းၵေႃႈဢဝ်တွင်ႉလူင်း တေဢဝ်ၸိၵ်းႁူဝ်ႁဝ်း ႁႂ်ႈမၼ်းတူဝ်ၵႃႇယ တူဝ်ၶိင်း တင်းယိင်းလႄႈၸၢႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း ဢၢပ်ႇတီႈၵၢင်ၸၢၼ်းႁိူၼ်း ပေႃးမီးၸၢၼ်းႁိူၼ်း လႆႈလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တေတႆႈပႅတ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶၼႂ်းတီႈႁွမ်လူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇဢပျၢတ်ႈ ႁဵတ်းၼႅတ်ႈႁႃမႅတ်ႈ ဢမ်ႇမႅတ်ႈဢမ်ႇမၢၼ် သိုပ်ႇသၢၼ်လွင်ႈလႂ်ၵေႃႈ ဢမ်ႇမီးတၢင်းလီသေဢွၼ်တၢင်းသေၵဝ်ႇ ဢၼ်ဝႃႈၼၼ်ႉ ႁႂ်ႈမၼ်းႁူင်မၼ်းႁၢႆ လပ်းၵႂႃႇၸွမ်းဝၼ်း လိူၼ် 7 လပ်း လိူၼ် 7 14 ၶမ်ႈလႄႈ 15 ၶမ်ႈ တေလပ်းၵၼ်မိူဝ်ႈၽုၵ်ႈယဝ်ႉ တင်းမိူင်းတႆးလႄႈမိူင်းထႆး ႁႂ်ႈလႆႈလပ်းၵႂႃႇပႅတ်ႈတင်းသဵင်ႈသေလႄႈ ပေႃးဝၼ်းတၼင်းလႃး ဝၼ်းၸၼ်တီႈ 19 ဢဝ်တဵၼ်းထႅင်ႈၸုမ်းမႂ်ႇ ၶိုၼ်းတႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ် လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ ပီႈၼွင်ႉမိူင်းၼႃး ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ ၵႂႃႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းႁႅင် ၼႂ်းဝဵင်းႁႅင် ပီႈၼွင်ႉမုင်ႈပွၵ်ႉ ၵွင်းလူမ်း ၸႃႉၸိူဝ်းၼႆႉ ပီႈၼွင်ႉသႅၼ်ႁႆ မႃးၼႂ်းဝဵင်းႁႅင်ၶႃႈ။ မႃးတီႈသႅင်ႇၼွင်ႉၼၢင်းပေႇ မႄႈပႃႇလင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၼႂ်းဝဵင်းႁႅင် ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး သၼ်ယွမ်သၢမ်ပူ ၵႂႃႇတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူ ပုၵ်ႈၸေႃႇတီႈမႄႈထဝ်ႈသႅင်လႆႈၶႃႈ။ ၶိူင်ႈပွင်ပၼ်ၸေႇၸုင်ႇယဝ်ႉၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် မႃးၼႂ်းဝဵင်းပဵင်းလူင်ၶႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႇၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉတီႈလဵဝ်ၼေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၵၸၢၼ်းပူင်ၼမ်ႉမႆႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၽၢၵ်ႇတွၼ်ႈပၼ်ၸိူဝ်းၸႃႉ မီးတၢင်းသုၵ်ႉသၵ်ႉ ယၢပ်ႇၵိၼ်းလွင်ႈၼႃႈၵၢၼ် ႁၢမ်းၵၢၼ်ႁၢမ်းငၢၼ်းဝႃႈ သုၵ်ႉသၵ်ႉလွင်ႈငိုၼ်းလွင်ႈၶမ်းဝႃႈ ၸႃႉၸိူဝ်းၼႆႉ၊ သုၵ်ႉသၵ်ႉလွင်ႈတပႄးတပၢၼ်း လွင်ႈလုၵ်ႈလဵၵ်ႉလုၵ်ႈလႅင်ဝႃႈ ၸႃႉၸိူဝ်းၼႆႉ၊ ယူႇဢမ်ႇလီၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ ႁဵတ်းလီဢမ်ႇလႆႈလီ လၢတ်ႈလီဢမ်ႇလႆႈလီ ၵျၢမ်ႇလီဢမ်ႇလႆႈလီ ၸႃႉၸိူဝ်းၼႆႉ ၵွပ်ႈပိူဝ်ႈထိုင်ၽွင်းယၢမ်း ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း မၼ်းဢူၼ်ႈမၼ်းပိူဝ်ႉၶႃႈ။ ပေႃးလိူၼ်လပ်းမႃး ႁႂ်ႈလႆႈလွႆးပႅတ်ႈ ယႃႇပေလႆႈၵၢတ်ႈလႆႈၵျႃႇ မိူဝ်ႈၽုၵ်ႈၼႆႉ လိူၼ်လပ်းသွင်ႁူၺ်ႇၶႃႈ တေလႆႈၸွႆႈၵၼ် ထူၺ်ႈထုတ်ႇထွၼ်ဢွၵ်ႇပႅတ်ႈပၼ်ႁဝ်းသေလႄႈ ၸိူဝ်းၸႃႉပဵၼ်ၼႃႈၵေႃႈ တေမဝ်မၢင်ၶျၢမ်းသႃႇလူင်း၊ ၸိူဝ်းၸႃႉပဵၼ်ဢိတ်းဢိတ်းဢွၼ်ႇဢွၼ်ႇၵေႃႈ တေၸဵဝ်းႁူင်ၸဵဝ်းႁၢႆ။ ၼင်ႇႁိုဝ်ႁဝ်းၶႃႈ တေယူႇၼႂ်းၵႄႈၵၢင်ၵူၼ်းဢမျႃးတင်းၼမ် ယူႇၵႂႃႇၵိၼ်ၵႂႃႇႁဵတ်းၵႂႃႇၼၼ်ႉ ပိူဝ်ႈ ပိူၼ်ႈလႆႈၵိၼ် ႁဝ်းလႆႈၵိၼ်၊ ပိူၼ်ႈလႆႈၼုင်ႈ ႁဝ်းလႆႈၼုင်ႈ၊ ပိူၼ်ႈလႆႈပွင်ၵၢၼ်လီၵွင်ႉမူႇၵုသူဝ်ႇ ၼင်ႇႁိုဝ်ႁဝ်းၶႃႈတေလႆႈပွင်ၵၢၼ်လီၵွင်ႉမူႇၵုသူဝ်ႇ မိူၼ်ၼင်ႇပိူၼ်ႈ။ ႁဝ်းလူဝ်ႇမေႃလူလွမ်လုမ်းလႃး ၼၢမ်ႇၵၢမ်ႇၵျူဝ်းၸတႃႇဝႃႇသၼႃႇ ၶွင်တူဝ်ၸဝ်ႈၵဝ်ႇၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ပေႃႈမႄႈတႆးပၼ်လုၵ်ႈလၢင်းလုၵ်ႈလၢၼ်၊ လုၵ်ႈလၢၼ်တႆးပၼ်ပေႃႈပၼ်မႄႈ ပီႈပႃႈၼႃႉဢႃ မႄႈပႃႈပေႃႈလုင်း ယႃႇတိၵႃႇ ၸိူဝ်းၸႃႉတူၵ်းယူႇၼႂ်းထွင်ႇၼႂ်းၶွၵ်ႈ ၺႃႇတိၺႃးၺွပ်းၼႄ ပေႃႈထဝ်ႈမႄႈထဝ်ႈ ယႃႇတိၵႃႇ ယူႇယၢၼ်ၵႆ ဢမ်ႇလႆႈပုၵ်ႈၸေႃႇၵူဝ်းၵႂၢႆးၼႄ ယႃႇပေလိုမ်းၶႃႈ။ တႆးပႅတ်ႈပၼ်ၵၼ် မိူဝ်ႈၽုၵ်ႈၶႃႈ။ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်း မီးသၢႆတႃၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇတီႈလဵဝ်ၵူၺ်းၶႃႈ။ ယူႇတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇၼၼ်ႉၶႃႈ။ ႁူၺ်ႈၶႆႇသၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈၵိဝ်ႇပၢဝ်ႉ တီႈသႅင်ႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်ၵၼ်တင်းၼွင်ၼမ်ႉ ၸပ်းတၢင်းလူင်မႄႈၸၼ် ၵဵင်းသႅၼ်ၼႆႉဢေႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇလႆႈတီႈၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းႁၢႆး ဢႃးၵူဝ်း ၵႂႃႇတၢင်းတူၵ်း ဝဵင်းၵဵင်းႁၢႆးၶႃႈ ပီႈၼွင်ႉပၵ်းၵေႃႇလမ် ပီႈၼွင်ႉတၢင်းႁူၺ်ႈၶဝ်ႈတူမ်ႈ ၸႃႉၸိူဝ်းၼႆႉ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ မႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ႁဝ်းၵႂႃႇပုၵ်ႈၸေႃႇတီႈၼၼ်ႈ ဢမ်ႇလႆႈထုၵ်ႇဢၼ်ၼၼ်ႉဢေႃႈ ဢမ်ႇလႆႈထုၵ်ႇဢၼ်ၼႆႉဢေႃႈ ႁဝ်းၶႃႈၶႂ်ႈၼပ်ႉယမ်ၵူဝ်းၵႂၢႆး ယွၼ်းတၢင်းမဵတ်ႉတႃႇတြႃး ဢႃးၵူဝ်းပွင်လႅင်း တီႈမၢႆၽူင်းၶၢဝ် ပေႃးၸေးလေးၵေႃႈလႆႈ ၽိတ်ႈမွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇၵေႃႈလႆႈၼေႃႈ။ တေၼဵဝ်ၸွတ်ႇ တေၸဵဝ်းၼႅတ်ႈၶိုင်ပွင်ပၼ်သေလႄႈ ၽိတ်ႈပၢင်မိုဝ်းဝႆႉ ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆး ဝၢႆႇၼႃႈၵူမ်ႈၵွမ်ႈၼွမ်းဝႆႈယဝ်ႉ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေယူႇလီမၢၵ်ႈမီးၵၼ်ၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇဝႃႈမိူင်းတႆးလႄႈမိူင်းထႆး ၵႂႃႇလဵင်ႉၽဵင်ႇပဵင်းၵၼ် ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 19 ၼေႃႈ။ ဝၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ တေလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇဝႃႈမိူင်းတႆးလႄႈမိူင်းထႆး ယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 8 ပထမလိူၼ် 8 မႂ်ႇ 2 ၶမ်ႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈပဵၼ်ဝၼ်းၸၼေႇၼေႃႈ ဝၼ်းသဝ်ထီႉ 17 ၼႂ်း 6 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးမိူင်းထႆး တေပဵၼ်လိူၼ် 7 လွင် 14 ၶမ်ႈ လိူၼ် 7 လပ်းၶႃႈ လပ်း 14 ၶမ်ႈ မိူင်းထႆး။ မိူင်းတႆး လိူၼ် 7 လွင် 15 ၶမ်ႈ လိူၼ် 7 လပ်းမိူင်းတႆး။ မိူဝ်ႈၽုၵ်ႈလိူၼ်လပ်းသွင်ႁူၺ်ႇ ၸွႆႈၵၼ် တေၸွႆႈၵၼ် ထူၺ်ႈထုတ်ႇထွၼ်ပႅတ်ႈၸိူဝ်ႉၸႃႉ လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈၵၼ်မိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႉ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈၼၼ်ႉ ပဵၼ်လိူၼ်လပ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၵူႈသမ်ႇၵူႈလွင်ႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵေႃႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈသၢႆၶူၼ်ႁူဝ်ပႅတ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပိၼ်ႈဝၼ်းပၢင်း လွင်ႈတႄႇၼႃႈႁိူၼ်းတႃယေး ဢမ်ႇလီႁဵတ်းလႃးလႃးၶႃႈ။ လိူၼ် 7 ပဵၼ်လိူၼ်မၵ်းၶမ်း ၵူၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၼေႃႈ။ ၵူၺ်းၼႃႇဝႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 8 လိူၼ် 8 ပထမ တုတိယ ၵေႃႈယဝ်ႉ တေပဵၼ်လိူၼ်မၵ်းၶမ်း ၵူၼ်းလုၵ်ႈဝၼ်းဢၢင်ႇၵႃႇ တေပႅတ်ႈဝၼ်းဢၢင်ႇၵႃႇဝၼ်းလဵဝ် ပေႃးပဵၼ်လိူၼ် 8။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး ႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ယႃႇႁၢၼ်ႉ ဢမ်ႇလီၶၢမ်ႇသၢင်ႇၺၢပ်ႇၸၢင်ႈ မိူဝ်ႈၽုၵ်ႈၼေႃႈ ၶႂၼ်ၽႂ်ပၢႆႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉ ဢမ်ႇလီတႄႇၸႃႉ သိုဝ်ႉမႃႉမႃလဵင်ႉ ၼႂ်းဝၼ်းမိူဝ်ႈၽုၵ်ႈၼႆႉ ပဵၼ်လိူၼ်လပ်း ပီႈၼွင်ႉႁဝ်းၶႃႈ ပိူၼ်ႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈၵၼ်ၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ၵူၺ်းၼႃႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈတႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃႇႁဝ်းတေလႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ယိူၼ်ႉၼိူဝ်ႉယိူၼ်ႉပႃ ၸိူဝ်ႉၸၢတ်ႈၸိူဝ်းၼႆႉ လီႁဵတ်းၶႃႈ တၢင်ႇသွမ်းတေႃႇ ၸဝ်ႈဝၢၼ်ႈၸဝ်ႈမိူင်း တီႈႁိူၼ်းတီႈယေး လူတ်ႉလႃးၵႃးၶီႇ ၸွမ်းၵႃးၸွမ်းလေႃႉ ဝၼ်းသိၼ်ဝၼ်းၽြႃး ဢမ်ႇဝႃႈလိူၼ်မႂ်ႇ ဢမ်ႇဝႃႈလိူၼ်လွင်ႈ ႁဝ်းတေလႆႈတၢင်ႇၶႃႈ ၸၢမ်ႇထုင်းၸိူဝ်ႉၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉၵေႃႈ ၸိူဝ်ႉၸၢတ်ႈတီႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ လႆႈတၢင်းၵၢင်ၼႂ်လႄႈ ၵၢင်ၶမ်ႈ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမီးပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ၵေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၵေႃႈ ၵႂႃႇတီႈ သုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မီးၵူၼ်းၵေႃႉၼိုင်ႈ ဢေႃႈ လုမ်းလႃးတူၺ်းထိုင် မွၵ်ႇဢွၼ်ႇ တႃႇတေႁၢင်ႈလီၵီႈ လူလမ်ပႂ်ႉတူၺ်းမႃး မိူဝ်ႈမွၵ်ႇဢၼ်ႁၢင်ႈလီၵီႈ လီၸိူဝ်းမူၼ်ႈၼႃႇ ဢမ်ႇၶႂ်ႈႁႂ်ႈမၼ်းႁူင်ႈတူၵ်းၸႂ်တႃႇ လူင်မွၵ်ႇဢွၼ်ႇၶီႈမႃး ၶီႈၸႂ်ၵူဝ်လႆႈၺႃး တႃႇပိူၼ်ႈတေမႃးလွမ်တူၺ်းၼႃႈဢဝ်ၵႂႃႇ။ မီး ၸူမ်းတႄႉတႄႉၶႃႈ။ တႃႇဝုၼ်းပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇ တေၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၵွင်ၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၼေႃႈ။ ယဝ်ႉၵေႃႈ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တီႈဝၢၼ်ႈမႆႉငႄႈလွႆၶေႃ လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ဢၵူဝ်းၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၶွင်မီးၵႃႇထႃႇ ၶွင်မီးဢၸရိယႃႇ ယုၵ်ႉမုၼ်ပဝ်ႇၵႃႇထႃႇသၢင်ႈၸႂ်ယဝ်ႉ ၸင်ႇၵွႆႈၽိတ်ႈပၢင်းမိုဝ်းဝႆႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈၶူဝ်းၵုၼ်ႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတၢင်းၼိူဝ်လွႆဝဵင်းပၢင်မၢၵ်ႇၽႃၶႃႈ ၵႂႃႇပုၵ်ႈၸေႃႇလႆႈတီႈၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်ႇ လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်းပုၼ်ႈၽွၼ်း ၵႄႈၵၢင်ဝဵင်းၵဵင်းမႆႇ ၼႂ်းဝဵင်းၵဵင်းမႆႇ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် မိူဝ်ႈၽုၵ်ႈၼႆႉၵေႃႈ ၽုၺ်ႇမိူၼ်ၼင်ႇၵဝ်ႇၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ။ ယဝ်ႉၵေႃႈ ၵႄႈၵၢင်ဝဵင်းၵဵင်းမႆႇ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵမ်ၵဵဝ်ႇၸတႃႇၵူၼ်းဝၼ်း သွၵ်ႈၵျႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ်ၶႃႈ ၵူၼ်းဝၼ်းသွၵ်ႈၵျႃႇ။ ပေႃႈပီႈၼွင်ႉတၢင်းမိူင်းတႆး ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေတႆႈပႅတ်ႈတႆႈဢဝ် ၵႂႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ် 8 ၶႃႈ။ ဢၼ်ၼႆႉတၢင်းမိူင်းတႆး ၵူၼ်းဝၼ်းသွၵ်ႈၵျႃႇ သီလူတ်ႉလႃးၵႃးၶီႇလီ ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈသီၵမ်ႇ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈတေႁိူင်းတူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉသီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉတိူၵ်ႈပႅၵ်ႉ ၼႂ်းထူင်ၼႂ်းထွင်း တေႁွမ်ပွင်ပိတ်ႉၸေး ငိုၼ်းၶမ်းၼမ်လိူင်လႆႈ လႄႇၵၼ်ၸႂ်ႉသီလႅင် သီၶမ်း သီၶွင်ႇ သွမ်ႇထဝ်ႈသွမ်ႇၼုမ်ႇ ၵူၼ်းဝၼ်းသွၵ်ႈၵျႃႇ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်ၸႂ်ႉသီၶဵဝ် သီလိူင် သီလမ်ၶႃႈ ၵူၼ်းဝၼ်းသွၵ်ႈၵျႃႇ ၸမ်ၸမ်ၼႆႉၼေႃႈ သိုဝ်ႉၼႂ်းလိူၼ် 8 မႂ်ႇ 2 ၶမ်ႈ 8 ပထမ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 19 ၼေႃႈ သိုဝ်ႉလူတ်ႉလႃးၵႃးၶီႇၵၼ် ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ မိူဝ်ႈၽုၵ်ႈတႆႈပႅတ်ႈၵၼ်သေလႄႈ ဝၼ်းတၼင်းလႃႇ ဝၼ်းၸၼ် တီႈ 19 ၶိုၼ်းတႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽၢတ်ႇႁေႃးမႃး ပဵၼ်တၢင်းၵျၢင်ႉၵမ်ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶႃႈပေႃႈၸေးလေးယဝ်ႉ ၶႅၼ်းတေႃႈၸႂ်ႉပိင်ႇၺႃႇပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်ဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႂႃႇလူင်းမႃးၵႅပ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်းသေလႄႈ မျႃႉထွၵ်ႈပၼ်ပိတ်ႉၸေးငိုၼ်းၶမ်း ႁႂ်ႈၼမ်လိူင်ႇတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယူႇၵႂႃႇဝၼ်းလႂ်ၵူႈၽဵၼ်ႈ ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼၢင်းတေပၢႆႈၸၢႆး။ ယူႇၵႂႃႇဝၼ်းလႂ်ၵူႈၽဵၼ်ႈ ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼၢင်းတေပၢႆႈၸၢႆး။ ၼၢင်းဢူၺ်းၸၢႆး ၸၢႆးပေႉၵူႈ ယိင်းသၢဝ်